ၶူဝ်ႈၶႃႈ မႃးတူၺ်းၵၼ်ၼေႃႈ။ ဢၼ်ၼႆႉ လိူၵ်ႈတူၼ်ႈၶၢင်ႈလႅၵ်ႈ တီႈဢွၵ်ႇၽႃႈၵၢဝ်သိူဝ်ႈတႆးၼႆႉလႄႈ ဢၼ်တူၺ်း လၢႆးႁဵတ်းမၼ်းၶႃႈၼေႃႈ။ ဢၼ်တီႈလႆႈသိူဝ်ႈတႆးမႃး ၶိုၼ်းၼႆႉၵေႃႈ ၼေႃႈ ႁဝ်းၸွႆႈတူၺ်းၶႃႈၼေႃႈ။ ဢေႃႈ ၵေႃႈၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈ။ တူၺ်းၶႃႈၼေႃႈ လၢႆးႁဵတ်း သိူဝ်ႈၶူဝ်းတႆး။ ဢၼ်ၼႆႉ တွင်ႈၽႃႈၵၢဝ် ၶႃႈၼေႃႈ ၽႃႈၵၢဝ်ဝႃႈၼေႃႈ။ ဢၼ်ၼႆႉ ၸၢမ်းတူၺ်း ဝိထီႇႁဵတ်းမၼ်း ၸွင်ႇဢၼ်ငၢႆႈၶႃႈၼႃႇ သိူဝ်ႈၶူဝ်းတႆးၼေႃႈ။ ၵေႃႈ ၶႂ်ႈႁဵတ်း ၶႂ်ႈမေႃႁဵတ်း ၶႂ်ႈၸၢမ်းတူၺ်းၼႆၵေႃႈ တိတ်းတၢမ်းတူၺ်းၶႃႈၼေႃႈ။ ဢၼ်ၼႆႉ ရိူမ်ႈတူၼ်ႈႁဵတ်းၶႃႈ ၵမ်လင်တိတ်းၽႃႈၵၢဝ်ၼႆႉၼေႃႈ။ ဢေႃႈ တိတ်းၽႃႈၵၢဝ်ယဝ်ႉၼႆ ႁဝ်းတေသႂ်ႇ မၼ်းတေမိူၼ်ၼင်ႇသိူဝ်ႈၶူဝ်းတႆးထူဝ်ႈပႆၶႃႈၼေႃႈ။ ဢၼ်ၼႆႉ ႁဝ်းႁဵတ်းတူၺ်းၼမ်ႉမိုဝ်းႁဝ်းၶႃႈ ပိင်ႇၺႃႇတႆးႁဝ်းၶႃႈၼႆႉၶႃႈၼေႃႈ။ ပေႃးသႂ်ႇၽႃႈၵၢဝ် မၼ်းတေသႂ်ႇ မၼ်းတေၼုမ်ႇလီၶႃႈၼေႃႈ ၼႆႉၶႃႈၼေႃႈ။ ဢၼ်ၼႆႉ ရိူမ်ႈတူၼ်ႈၶႃႈၼႃႇ ၵေႃႈတေပဵၼ်သိူဝ်ႈၶူဝ်းတႆးမႃးၼိုင်ႈၽိုၼ်ၼႆႉ ဢၼ်ၼႆႉ ရိူမ်ႈလႅၵ်ႈၶႃႈၼေႃႈ။ ၵေႃႈသူၼ်ၸႂ် ၶႂ်ႈႁဵတ်း ၶႂ်ႈႁၢင်ႈ ၶႂ်ႈသွၼ်ၵေႃႈ ႁပ်ႉသွၼ်တူၺ်းၶႃႈၼေႃႈ ၼႆႉၼေႃႈ။ တူၺ်းၶႃႈ ရိူမ်ႈတူၼ်ႈတိတ်းၽႃႈၵၢဝ်ၼႆႉၶႃႈၼေႃႈ ဝၼ်းၼႆႉဝႃႈ ဢၼ်ၼႆႉၶႃႈ။ တူဝ်ယၢင်ႇၼႂ်းၶလိပ်ႉလႅၵ်ႈၶႃႈ ၼႆႉပဵၼ်တူဝ်ယၢင်ႇ ႁႂ်ႈမၼ်းပဵၼ်ၽိုၼ် မၼ်းတေပဵၼ်ၸိူင်ႉႁိုဝ်ၶႃႈၼေႃႈ။ ၼႆႉတေႁဝ်းတွင်ႈသိတ်ႇၼမ်ႉႁႂ်ႈ သိတ်ႇၼမ်ႉႁႂ်ႈမၼ်းယမ်ႇယမ်ႇႁႂ်ႈၶႃႈၼေႃႈ။ ပေႃးဝႃႈၽႃႈတူဝ်ၼႆႉ ၽႃႈသီၶၢဝ် ၽႃႈသီၶၢဝ်ၼႆႉ မၼ်းမီးၵၢဝ်ယူႇတၢင်းၼႂ်းမၼ်းၼေႃႈ မီးယၢင်ယူႇတၢင်းၼႂ်းၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ တူၺ်းၶႃႈ။ တေဝႃႈတူၺ်းၵေႃႈ ပိူဝ်ႈတီႈၽႃႈႁဝ်းတေဢမ်ႇပေႃးသုမ်း သုမ်းမၼ်းၼမ် ႁဝ်းတွင်ႈမႃးတႅၵ်ႈတူၺ်းလီလီၶႃႈ။ တႅၵ်ႈတူၺ်းလီလီ ႁႂ်ႈမၼ်းပဵင်းပေႃးလီလီ ႁဝ်းၵွႆႈသိတ်ႇၼမ်ႉမၼ်းၼႃႇ။ ပေႃးမၼ်းဢူဝ်ႇၶေႇၵေႃႈ သိတ်ႇၼမ်ႉမၼ်းလူင်းလႆႈလႄႈၶႃႈ။ သိတ်ႇၼမ်ႉမၼ်းယမ်ႇယမ်ႇ တၢမ်လႄႈလူင်း တိတ်းၵပ်းၽႃႈၼႃႇ။ တူၺ်းၵၼ်ၼေႃႈ ဢၼ်မၼ်းပဵင်းပဵင်း ၵေႃႈပဵင်းမႃးၵေႃႈၼႆႉ ၼမ်ႉမၼ်းၼႃႇ ၼမ်ႉမၼ်းတေပဵင်း မၼ်းယမ်ႇယမ်ႇၼႃႇ မၼ်းယမ်ႇယမ်ႇ ယမ်ႇထႅင်ႈ လႄႈၵေႃႈ တဝ်ႇလိတ်ႉၶႃႈ တဝ်ႇလိတ်ႉလိတ်ႉၶႃႈ။ ၵေႃႈလိတ်ႉတၢင်းၵၢင်မၼ်းၵွၼ်ႇၼေႃႈ၊ ၸိမ်ႈတၢင်းၵၢင်မၼ်း ၸိမ်ႈတၢင်းၵၢင်မၼ်းၵေႃႈ လႆဢွၵ်ႇမႃးၼႆႉၶႃႈ၊ လၢၵ်ႈမႃးတၢင်းၶၢင်ႈ တၢင်းၼႆႉၵေႃႈ လၢၵ်ႈၵႂႃႇတၢင်းၼိူဝ်မၼ်းၵေႃႈ တိုၼ်းတၢင်းၼႂ်းၵၢင် ၶဝ်ႈၵူင်မီးလူမ်းယူႇတၢင်းၼႂ်းမၼ်း ၼႆႉၶႃႈ။ ၵူင်မီးလူမ်းယူႇတၢင်းၼႂ်းမၼ်း သိုဝ်ႉၽႃႈၶဝ်ၵိၼ်လႆႈ လႆႈသဵ လႆႈသုမ်းၼႆႉ လဵပ်ႈလဵပ်ႈ မၼ်းတေလႆႈႁၢင်ႈလီၶႃႈ။ ဢဝ်ၵပ်းဢွၵ်ႇမႃး မၼ်းပဵၼ်ၵပ်းလၢၼ်ႇမႃး ယဝ်ႉၵေႃႈ ၵပ်းတူၺ်းလွင်ႈတီႈလႂ်ၶႃႈၼႃႇ။ လႆႈၶႃႈၼေႃႈ။ ၼႆႉ တတ်းမၼ်းၼႆႉလႄႈ ၵေႃႈၸပ်းပၼ်ၵေႃႈ လိုၼ်းပၼ်မၼ်းၶႃႈ။ ဢဝ်ၶွင်မၼ်းယမ်ႇယမ်ႇ ၼမ်ႉမၼ်းၼမ်ၼႃႇၶႃႈ ၵၢဝ်ၼမ်ႉ ၵေႃႈၼမ်ႉၶႃႈ တေႁူတ်းၼမ်ႉမၼ်းၼမ် ႁႂ်ႈမၼ်းယဝ်ႉၵေႃႈၼႃႇ ၵႅတ်ႇႁႂ်ႈမၼ်းပဵင်းပဵင်းၼႃႇ ပဵင်းပဵင်းၶွပ်ႇ တၢင်းၵၢင်ၼႆႉ လၢႆးႁဵတ်းၵၢၼ်ၼႆႉ တတ်းၸွမ်းၶွပ်ႇမၼ်းၵေႃႈ တိၵ်းတိၵ်း။ မၼ်းပဵင်းပဵင်း ၼႆႉႁဵတ်းသိူဝ်းၶႃႈ။ ၵႃႈႁႂ်ႈမၼ်းပဵင်းပဵင်း တီႈႁဝ်းတိတ်းၽႃႈၵၢဝ်းၼႆႉၶႃႈၼေႃႈ။ လၢႆးႁဵတ်းမၼ်းဢတ်းငၢႆႈ မၼ်းယၢပ်ႇ တူၺ်းၵၼ်ငၢႆႈ ၾင်ၼႆႉ မၼ်းၸပ်းၵၼ်ၵႂႃႇ ၽႃႈၵၢဝ်းဢႃႈ ဝႃႈ တေပေႃးႁႅင်းယၢဝ်းၵႂႃႇ ဢိၵ်ႇမႃးယဝ်ႉၶႃႈ ပဵၼ်ၸိူင်ႉႁိုဝ်ၼႆလႄႈ တူၺ်းၶႃႈၼေႃႈ။ ၵႅမ်ႈၵေႃႈ တတ်းတၢမ်းၶွပ်ႇၼၼ်ႉ တီႈႁဝ်းလႆႈတိတ်းၽႃႈၵၢဝ်းဝႆႉၶႃႈ။ ဢၼ်ၼၼ်ႉ လဵပ်ႈလွႆးဝႆႉၶၢင်ႈၼိုင်ႈၶႃႈ။ ပဵၼ်တူဝ်ၼႆႉၶႃႈ။ ဢၼ်ၼႆႉမီးၶၢင်ႈသၢႆႉၵပ်းၶၢင်ႈၶႂႃၶႃႈၼႃႇ။ ၼႆႉပဵၼ်သိူဝ်ႈၶႃႈ။ ၼႆႉတၢင်းသၢႆႉတၢင်းၶႂႃၼႆႉၼႃႇၶႃႈ။ ၵႅပ်ႈႁႂ်ႈမၼ်းတၢမ်းၶွပ်ႇၶွပ်ႇ မၼ်းပဵင်းပဵင်း။ မၼ်းပေႃးၶႅမ်ႉ ပေႃးမၼ်းတိတ်းၼႅၼ်ႈၵေႃႈ ဢဝ်ၼမ်ႉထႅင်ႈၶႃႈ၊ ၼမ်ႉသီႇၵေႃႈ လႆႈၶႃႈ၊ ဢဝ်လိတ်ႉလိတ်ႉထႅင်ႈၶႃႈ။ ၼႆႉ ၵၼ်ၼႆႉၵေႃႈ လိုမ်းလႄႈ ႁဵၼ်းၼႆႉ ၸိုဝ်ႈမၼ်း ၸိုဝ်ႈၸဝ်ႈၶွင်သိူဝ်ႈၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ ႁဝ်းတီႈႁဝ်းမၢႆၼႆႉၵေႃႈ ႁဝ်းပႆတွင်းဝႆႉဝႃႈ ၽိုၼ်လႂ်ပဵၼ်ၽိုၼ်လႂ်ၶႃႈၼေႃႈ၊ ပေႃးမၼ်းၼမ်ၶႃႈ ပေႃးႁဝ်းႁဵတ်းၼႆၼႆႉ မၼ်းတွင်းၶႃႈ။ ၵေႃႈပိူၼ်ႈမႃးၸူးယဵပ်ႉၼမ်ၼႆႉ ႁဝ်းတေတွင်းသိူဝ်ႈမၼ်းၼေႃႈ။ ၼႆႉၶႃႈ ႁဝ်းတွင်းမၢႆဝႆႉဝႃႈ ႁဝ်းတေႁဵတ်းႁိုဝ် မၼ်းတွင်းၶၢင်ႈသၢႆႉၶၢင်ႈၶႂႃၼႆႉ တီႈၵေႃႉၼၼ်ႉၵေႃႉၼႆႉ ႁဵတ်းၸိူင်ႉႁိုဝ် တေလႆႈသႅမ်ႉၵၼ်မႃးသူင်ၶႃႈ။ ၼႂ်းၶလိပ်ႉလႅၵ်ႈ။